ၽၢၼ်ၵူတ်ႇၵဵၼ်းၵၢၼ်သႂ်ႇၼႂ်းၸၢၵ်ႇၾဵတ်ႉပုၵ်ႉယဝ်ႉႁေ ပိူၼ်ႈၶျိူၼ်းႁဝ်းမႃးၸႂ်ႉၽဵင်းတီႈမီးလိၵ်ႈၶသိတ်ႉ ၸွမ်းၶလိပ်ႉပရၵွပ်ႇဝီႇတီႇဢူဝ်ႇႁဝ်းယဝ်ႉၼႆ ယႃႇလႅၼ်ႈလီၸႂ် ၵႂႃႇဢဝ်မႃးၸႂ်ႉၵမ်းလဵဝ်ၶႃႈၼႃႈ။ ပေႃးဢမ်ႇပႆႇႁူႉလွင်ႈၼႆႉၶႃႈ သၢမ်လွင်ႈၶႃႈၼႃႈ။ မႂ်ႇသုင်ပီႈၼွင်ႉၸၢဝ်းၶရီႇဢေႇတိူဝ်ႇ တင်းမူတ်းတင်းသဵင်ႈၶႃႈၼေႃႈ။ ၽႂ်တီႈၽၢၼ်ၵေႃႈ ယိၼ်းၸူမ်းၸွမ်းၼေႃႈ၊ ၽႂ်တီႈၽၢၼ်ၵေႃႈ သူႈၶႃႈ။ ဢဝ်ၶႃႈ ၶလိပ်ႉၼႆႉ တေမႃးလၢတ်ႈထိုင် ၵူၼ်းတီႈၽၢၼ်ၵၢၼ်သၢင်ႈရၢႆးလႆႈ ၸၢၵ်ႇၾဵတ်ႉပုၵ်ႉ မႂ်ႇမႂ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းၽၢၼ်ၵၢၼ်သၢင်ႈရၢႆးလႆႈ ၸၢၵ်ႇၾဵတ်ႉပုၵ်ႉယဝ်ႉၼႆ တၢင်းၾဵတ်ႉပုၵ်ႉၶဝ် ပိူၼ်ႈတေၶျိူၼ်းမႃးၶႃႈၼႃႈ ဝႃႈႁႂ်ႈႁဝ်းမီးသုၼ်ႇလႆႈသုၼ်ႇပဵၼ် ၸႂ်ႉလႆႈၽဵင်း တီႈမီးလိၵ်ႈၶသိတ်ႉ ၸွမ်းၶလိပ်ႉပရၵွပ်ႇ ၶလိပ်ႉဝီႇတီႇဢူဝ်ႇႁဝ်းလႆႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ဢွၼ်တၢင်းႁဝ်းတေၸႂ်ႉၼၼ်ႉ ပေႃးႁဝ်းပႆႇႁူႉသၢမ်လွင်ႈၶႃႈၼႃႈ ႁဝ်းတေလႆႈၵႂႃႇလဵပ်ႈႁဵၼ်းဝႆႉၵွၼ်ႇ။ ယႃႇၽိုင်ႈလီၸႂ်သေ ၵႂႃႇဢဝ်မႃးၸႂ်ႉၵမ်းလဵဝ်ၶႃႈၼႃႈ။ ၶေႃႈထီႉၼိုင်ႈတႄႉၵေႃႈ ပဵၼ်ၽဵင်းတီႈဢၼ်ၸႂ်ႉလႆႈ တူၺ်းၸွမ်းၶလိပ်ႉဝီႇတီႇဢူဝ်ႇႁဝ်း လွတ်ႈလွတ်ႈလႅဝ်းလႅဝ်း လႄႈ ဢမ်ႇၽိတ်းပၵ်းပိူင် လႄႈၵေႃႈ ဢမ်ႇလႆႈမႅင်ႇပၼ်လၢႆးလႆႈ ၸၢၵ်ႇသဵင်ၽႂ်ၼႆၶႃႈၼေႃႈ။ ၶေႃႈထီႉသွင် ၼႆႉတေပဵၼ်ၽဵင်းတီႈမီးလိၵ်ႈၶသိတ်ႉၼႆၶႃႈၼေႃႈ။ ပေႃးဝႃႈႁဝ်းဢဝ်မႃးၸႂ်ႉၸွမ်းၶလိပ်ႉဝီႇတီႇဢူဝ်ႇၼႆ ပေႃးဝႃႈၶလိပ်ႉဝီႇတီႇဢူဝ်ႇၼၼ်ႉ မီးလၢႆးလႆႈၼႆ ၸဝ်ႈၶွင်ၽဵင်း ၸဝ်ႈၶွင်သဵင်ၼၼ်ႉ တေဢဝ်လၢႆးလႆႈ တီႈႁဝ်းမီးလၢႆးလႆႈ ၸၢၵ်ႇၶလိပ်ႉၼၼ်ႉၶႃႈၼေႃႈ၊ ၸၢၵ်ႇတီႈႁဝ်းၸႂ်ႉသဵင်ၶဝ်ၼၼ်ႉ ၼိုင်ႈၶိုင်ႈၶႃႈၼႃႈ၊ ၶဝ်တေဢဝ်ၵႂႃႇၼိုင်ႈၶိုင်ႈၶႃႈ။ ဢေႃႈၶႃႈ ၶေႃႈထီႉသၢမ် ဢၼ်ၼႆႉ ၼႄႉၼမ်းၶႃႈၼႃႈ၊ ပိူၼ်ႈၵေႃႈၶိုၼ်ႈပၢႆႉဝႆႉၶႃႈၼေႃႈ၊ ၵမ်ၵပ်းဝႃႈ ဢမ်ႇလီၸႂ်ႉၼႆၶႃႈၼေႃႈ။ ယွၼ်ႉသင်လႄႈ ဢမ်ႇလီၸႂ်ႉၼႆ ပေႃးဝႃႈၶႃႈမႃးၸႂ်ႉၼႆ ၶျွင်ႈႁဝ်း တေလူတ်းၵၢၼ်သၢင်ႈရၢႆးလႆႈၼႆၶႃႈၼႃႈ။ ပုင်ႇတႅၵ်ႈမၼ်း ႁဝ်းယၢမ်ႈလႆႈ 50 တေလူတ်းမႃးလိူဝ် 20 30 ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈၸႂ်ႉၽဵင်းဢၼ်ၼႆႉ ထႅင်ႈလွင်ႈၼိုင်ႈၵေႃႈ ၶျွင်ႈႁဝ်း ဢၢတ်ႇၸထုၵ်ႇၸမ်ၵၢတ်ႇ ၵၢၼ်သၢင်ႈရၢႆးလႆႈၶႃႈၼႃႈ။ ဢေႃႈၶႃႈ တေထုၵ်ႇရငပ်း ထုၵ်ႇပိၵ်ႉပႅတ်ႈ ထုၵ်ႇၵိုတ်းပႅတ်ႈ ၸူဝ်ႈၶၢဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ၽႂ်တေပႆႇႁူႉၼႆ ၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းၶလိပ်ႉၼႆႉၶႃႈ ဝႃႈႁဝ်းတေႁူႉလႆႈၸိူင်ႉႁိုဝ် ဝႃႈၽဵင်းၽဵင်းၼၼ်ႉ လွတ်ႈလႅဝ်း လႄႈ မီးလိၵ်ႈၶသိတ်ႉ လႄႈ ဢမ်ႇလီၸႂ်ႉၼႆ မၼ်းတေမီးပၢႆႉတႂ်ႈၸိုဝ်ႈၽဵင်းၵမ်းလဵဝ်ၶႃႈၼႃႈ။ ၵႂႃႇတူၺ်းၸွမ်းၵၼ်ၶႃႈ။ ပေႃးႁဝ်းၶႃႈၶဝ်ႈမႃးၼႂ်းၾဵတ်ႉပုၵ်ႉႁဝ်းယဝ်ႉၼႆ ႁဝ်းၶႃႈမႃးၼႂ်းတီႈႁၢင်ႈၼႆႉၶႃႈၼႃႈ၊ သၢင်ႈၶလိပ်ႉဝီႇတီႇဢူဝ်ႇၼႆႉၶႃႈၼႃႈ၊ တဵၵ်းၶဝ်ႈၵႂႃႇၶႃႈ ၼႆႉၶႃႈၼႃႈ။ ႁဝ်းမႃးၼႂ်းတီႈႁၢင်ႈသဵင်ၼႆႉၶႃႈၼႃႈ၊ ႁၢင်ႈသဵင်ၽဵင်းၼႆႉၶႃႈၼႃႈ၊ ၼႆႉၵေႃႈလႆႈ ၼႆႉၶႃႈ။ ၼႆႉတေပဵၼ်ၶၢင်ႈၽဵင်းမူတ်းၶႃႈၼႃႈ၊ ယူႇၼႂ်းမူတ်းၶႃႈၼႆႉ။ တေထိုဝ်ႁူႉၶႃႈလႃႈ လွင်ႈၶေႃႈထီႉၼိုင်ႈၶႃႈၼႃႈ၊ တီႈဝႃႈ ၸႂ်ႉလူၺ်ႈ လွတ်ႈလွတ်ႈလႅဝ်းလႅဝ်း တေဢမ်ႇမီးလိၵ်ႈၶသိတ်ႉ ဢမ်ႇလႆႈမႅင်ႇသုၼ်ႇလႆႈ ၸၢၵ်ႇသဵင်ၶဝ်ၼႆႉၶႃႈၼႃႈ၊ ၼႆႉၶႃႈၼႃႈ၊ ၼႆႉၶႃႈ။ ႁဝ်းၾၢင်ႉတူၺ်းၶႃႈၼႃႈ၊ ပုင်ႇတႅၵ်ႈၽဵင်းၼႆႉ ၼႆႉၶႃႈၼေႃႈ၊ ၼႆႉၶႃႈ။ တႂ်ႈၽဵင်းၶဝ်ၼၼ်ႉ မၼ်းတေမီးႁၢင်ႈမိုဝ်းဝႆႉၶႃႈၼႃႈ၊ ႁၢင်ႈမိုဝ်း ယဝ်ႉၵေႃႈ ႁၢင်ႈမူၼ်းမူၼ်း ပဵၼ်ႁၢင်ႈတေႃႇလႃႇ ယူႇၼႂ်းမိုဝ်းၶဝ်ၶႃႈၼႃႈ၊ ၼႆႉၶႃႈ။ ပေႃးလူလႄႈၵေႃႈ မၼ်းတေတႅမ်ႈဝႃႈ မႆႈမီးၶႃႈလိၵ်ႈၶသိတ်ႉ ၼႆၶႃႈၼေႃႈ။ ဢေႃႈၶႃႈ ပွင်ႇဝႃႈ ၽဵင်းၸိူဝ်းၼၼ်ႉၼႆႉ ပေႃးမီးပၢႆႉတၢင်းတႂ်ႈၸိူဝ်းၼၼ်ႉၼႆႉ ၸႂ်ႉလႆႈ လႄႈ လႄႈ မီးၵႃႈလိၵ်ႈၶသိတ်ႉ ၼႆၶႃႈၼႃႈ။ ဢေႃႈၶႃႈ ၼႆႉၼမ်ၼမ်ၶႃႈ ႁဝ်းၵေႃႈႁႃတူၺ်းၶႃႈၼေႃႈ။ ယဝ်ႉ ၽဵင်းတီႈဢၼ်ၸႂ်ႉယဝ်ႉ မီးသုၼ်ႇပႅင်ႇလၢႆးလႆႈ ၸၢၵ်ႇသဵင်ၶဝ် ပေႃးႁဝ်းမီးလၢႆးလႆႈ ႁဝ်းတေပႅင်ႇၵၼ်ၶဝ် ၶိုင်ႈၶိုင်ႈ ၼႆၸိူဝ်းၼၼ်ႉ ပဵၼ်ႁိုဝ်ဝႆႉလႃႇ ၼႃႈတႃမၼ်းၼႆ ၵမ်းၶႃႈ လႆႈၶိုၼ်ႈ လႆႈၶိုၼ်ႈ ၼႆၶႃႈပီႈၼွင်ႉ ၼႆၶႃႈ ပုင်ႇတႅၵ်ႈၽဵင်းၼႆႉၶႃႈၼႃႈ ၼႆၶႃႈ တီႈမီးႁၢင်ႈတေႃႇလႃႇၼႆၶႃႈၼႃႈ ႁၢင်ႈၶိတ်ႇၵၢင်ၼႆၶႃႈၼႃႈ သုၼ်ႇပႅင်ႇလၢႆးလႆႈၼႆၶႃႈၼေႃႈ တၢင်းတႂ်ႈၼႆၶႃႈၼႃႈ။ ထၢမ်ဝႃႈၸႂ်ႉလႆႈႁႃႉ ၵေႃႈၸႂ်ႉလႆႈၶႃႈၼေႃႈ။ ယူႇတီႈပီႈၼွင်ႉၶႃႈ တႅပ်းတတ်းသဵၼ်ႈၸႂ် တေၸႂ်ႉၵူၺ်းၶႃႈၼႃႈ။ ပေႃးဝႃႈ ၸႂ်ႉ ၼႆၵေႃႈ ပႅင်ႇၵေႃႈပႅင်ႇ ၽႄၵေႃႈၽႄ ပၼ်ၼၼ်ႉၵေႃႈ ယူႇတီႈႁဝ်းၼၼ်ႉၶႃႈၼႃႈၼေႃႈ။ ဢေႃႈၶႃႈ ၼႆၵေႃႈ လၢတ်ႈႁႂ်ႈႁူႉဝႃႈ ၼႆႉပဵၼ်ၽဵင်းၸႃႉဢၼ် တေလႆႈပႅင်ႇလိၵ်ႈၶသိတ်ႉ တေလႆႈပႅင်ႇသုၼ်ႇပႅင်ႇလၢႆးလႆႈ ၸၢၵ်ႇတီႈႁဝ်းမႃးၸႂ်ႉသဵင်ၶဝ် ၽဵင်းၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ၼႆၶႃႈ ၼမ်ၼႃႇၶႃႈ လိူၵ်ႈလႆႈၶႃႈၼေႃႈ။ ၵမ်းၼႆႉ ႁဝ်းၵႂႃႇတူၺ်း ၶေႃႈထီႉသၢမ် တီႈဝႃႈ ၽဵင်းဢၼ်ပေႃးလီၸႂ်ႉ ဢၼ်ၼႄႉၼမ်းႁႂ်ႈၸႂ်ႉၶႃႈၼေႃႈ။ မၼ်းတေမီးပၢႆႉၸိူင်ႉႁိုဝ်ၼႆ ၼႆၶႃႈ ႁႃလႆႈၶႃႈၼေႃႈ။ ၶႃႈတေၶၢမ်ႈၵႂႃႇတီႈ ဢၼ်ႁၼ်ပၢႆႉဢၼ်ၼၼ်ႉၶႃႈၼေႃႈ၊ ဢၼ်ႁၼ်ၽဵင်းၼၼ်ႉၶႃႈၼႃႈ။ ၼႆၶႃႈ ၼႆၶႃႈၼႃႈ။ ပုင်ႇတႅၵ်ႈၽဵင်းၼႆႉၶႃႈၼေႃႈ၊ ၽဵင်းႁူဝ်ၼႆႉၶႃႈၼႃႈ။ တႂ်ႈၵေႃႈ တေဝႃႈ သုၼ်ႇပႅင်ႇလၢႆးလႆႈၼႃႈ။ ၵူၺ်းၼႃႇ ပီႈၼွင်ႉၶဝ် ၾၢင်ႉတူၺ်းၶႃႈၼႃႈ။ တၢင်းပၢႆၼႆႉၶႃႈၼႃႈ၊ တၢင်းပၢႆၸိုဝ်ႈၽဵင်းၶဝ်ၼႆႉၶႃႈၼႃႈ၊ တေမီးၼႆႉၶႃႈၼႃႈ၊ ၼႆႉၶႃႈၼႃႈ၊ တေမီးပၢႆႉ E ၶႃႈၼႃႈ၊ တူဝ် E ၼႆႉၶႃႈၼႃႈ၊ တူဝ်ၼႆႉၶႃႈ၊ တေမီးတူဝ်ၼႆႉၵမ်းလဵဝ်ၶႃႈ။ ၸွင်ႇႁၼ်ၶႃႈ၊ တေမိူၼ်ၸိူင်ႉတူဝ် E ၶႃႈၼေႃႈ၊ တူဝ်လဵၵ်ႉဢင်းၵိတ်ႉၶႃႈၼႃႈ။ ဢေႃႈၶႃႈ၊ ၼႆႉမၼ်းပေႃးလီၸႂ်ႉၶႃႈၼႆႉၼႃႈ၊ မိူၼ်ၸိူင်ႉၶႃႈလၢတ်ႈမိူဝ်ႈၵႆႈၼႆႉၶႃႈၼႃႈ။ ပေႃးၸႂ်ႉၵႂႃႇယဝ်ႉ ၶျွင်ႈႁဝ်း တေလူတ်းၵၢၼ်သၢင်ႈလၢႆးလႆႈ ဢမ်ႇၼၼ် တေထုၵ်ႇပိၵ်ႉပႅတ်ႈ ၵၢၼ်သၢင်ႈလၢႆးလႆႈ ၵၢၼ်ႁႃငိုၼ်းၼိူဝ်ၾဵတ်ႉပုၵ်ႉႁဝ်းၵႂႃႇၸွမ်း ၵေႃႈၸၢင်ႈပဵၼ်လႆႈၼႆၶႃႈၼေႃႈ။ ၸွမ်းၼင်ႇတီႈႁူႉၶေႃႈမုၼ်းမႃးလႆႈၶႃႈၼႃႈ။ ၼႆႉၶႃႈၼႃႈ၊ ၼႆႉၵေႃႈၽဵင်းၼႆႉၶႃႈၼႃႈ၊ တၢင်းပၢႆၸိုဝ်ႈၽဵင်းၶႃႈၼႆႉ တေမီးပၢႆႉ E ဝႆႉၶႃႈၼႃႈ။ ၼႆႉ တူဝ်ၼႆႉ ၶႃႈပွင်ႇၸႂ်ဝႃႈ တူဝ် E ၶႃႈၼႃႈ။ ၵေႃႈႁႂ်ႈတွင်းဝႆႉဝႃႈ ၽဵင်းၸိူဝ်းၼႆႉ ပေႃးဝႃႈမီးပၢႆႉၸိူဝ်းၼႆႉၶိုၼ်ႈမႃးၼႆ မၼ်းပေႃးလီၸႂ်ႉၶႃႈၼေႃႈ။ ဢေႃႈၶႃႈ ၵေႃႈပီႈၼွင်ႉၶဝ်ၵေႃႈ ၸၢမ်းဝူၼ်ႉတူၺ်းၶႃႈၼႃႈၼေႃႈ၊ တႅပ်းတတ်းသဵၼ်ႈၸႂ်ၵူၺ်းဝႃႈ လိူၵ်ႈၸႂ်ႉ ၶႂ်ႈၸႂ်ႉ ၼႆတႄႉ ဢမ်ႇႁၢမ်ႈၵၼ်ၶႃႈၼႃႈ။ မႃးႁဵတ်းၼႄ မႃးၸွမ်းၼင်ႇႁူႉၶႃႈၼေႃႈ၊ မႃးမႅင်ႇပၼ်ၵၼ်။ ပဵၼ်ႁိုဝ်ၽွင်ႈၶႃႈ၊ သင်ဝႃႈၶလိပ်ႉၼႆႉ မီးၽွၼ်းလီၼႆၵေႃႈ ၽၢၵ်ႇလၢႆႉ ၽၢၵ်ႇသျႄး ပၼ်တၢင်းႁၼ်ထိုင် ပဵၼ်တၢင်းၸႂ်ၶႃႈ တေလႆႈႁဵတ်းၶလိပ်ႉၵႂႃႇတၢင်းၼႃႈထႅင်ႈၶႃႈၼႃႈ။ ဢေႃႈၶႃႈ သင်ဝႃႈၽႂ်လႆႈတိတ်းတၢမ်းၵေႃႈ ၽၢၵ်ႇတိတ်းတၢမ်းပႃးလႆႈၶႃႈၼႃႈ။ မႂ်ႇသုင်ၶႃႈ။